ၼႆႉၵေႃႈ ဢီႈသင်ၵေႃႈ ဢမ်ႇႁူႉၶႃႈၼၼ်ႉ ၶဝ်ႈမုၼ်းၶႃႈၼႃႇ။ တီႈပဵၼ်လႅၼ်း ပဵၼ်လႅၼ်း ပိူၼ်ႈၵႆႉသႂ်ႇၼႂ်း ပိူၼ်ႈႁွင်ႉဝႃႈ ဢီႈသင်ၼၼ်ႉ မိူင်းႁဝ်းၼၼ်ႉ ပိူၼ်ႈႁွင်ႉဝႃႈ ဢီႈသင်ၶႃႈ မၼ်းပဵၼ်ပိပ်ႉၼၼ်ႉၼႃႇ မိူင်းႁဝ်း ပိူၼ်ႈႁွင်ႉဢီႈသင်ၵေႃႈ ဢမ်ႇႁူႉၶႃႈ။ ပုင်းၼၼ်ႉၼႃႇ ၼႂ်းပုင်းၼၼ်ႉၶႃႈၼႃႇ တူၺ်းလူး တေမီးလၢႆးလၢႆးလဵၼ်းလဵၼ်းႁႂ်ႈၼၼ်ႉၼေႃႈ တူၺ်းလူး မၼ်းဢဝ်မႃးၶူဝ်ႈၼႂ်းၼမ်ႉမၼ်းၶႃႈၼႃႇ။ ၶူဝ်ႈယဝ်ႉ ဢဝ်သၢၵ်ႇငွၵ်းမႃးတမ် လူး မၼ်းၸိုဝ်ႈတမ်ၶႃႈၼႃႇ မၼ်းၼႆႉၼႃႇၼၼ်ႉ ၶဝ်မိူင်းၶဝ်ၼႆႉ ၶဝ်ဢမ်ႇတမ်ၶႃႈ ၶဝ်ၼူတ်ႈဢဝ် ၼိုတ်ႈဢဝ် မိပ်ႇဢဝ်ၸိူင်ႉၼၼ်ၶႃႈၼႃႇ တူၺ်းလူး လူး ၵမ်းၼႆႉ ႁႃး ဢဝ်မႃးသႂ်ႇၶိူင်ႈပၼ်ႇ ၼၼ်ႉ သႂ်ႇဝႃႈၸီႈၸဵတ်းမိုဝ်းၼႆႉ လႅင် လူး ၶဝ်ၵႂႃႇၶဝ်မႃး ႁဵတ်းသင်ၶႃႈၼႃႇ ၸီႈၸဵတ်းမိုဝ်းၵေႃႈ သႂ်ႇၵႂႃႇပႃး ပၼ်ႇၵေႃႈဢမ်ႇၸႂ်ႈ ၼၼ်ႉ ႁဵတ်းမႃး ဢဝ်မႃးပၼ်ႇၵမ်းၼႆႉ လူး မိူဝ်ႈၵႆႈမၼ်းတေၶဝ်ႈသင်ၵေႃႈဢမ်ႇႁူႉ တူၺ်းလူး ၼၼ်ႉ ဢဝ်မႃးထွၵ်ႇသႂ်ႇၼႂ်းပၼ်ႇသီၶဵဝ်ၶဵဝ်ၼႃႇ။ မိူၼ်ၸိူင်ႉၶျွၵ်ႉၵူဝ်ႇလႅတ်ႉၶႃႈၼႃႇ ၶဝ်ႈမုၼ်းဢၼ်ၼၼ်ႉၼေႃႈ တၢင်းၼႂ်းၼႆႉ မီးၶျွၵ်ႉၵူဝ်ႇလႅတ်ႉၼႆႉၶႃႈၼႃႇ။ ၼၼ်ႉ ဢဝ်ၶျွၵ်ႉၵူဝ်ႇလႅတ်ႉမႃးသႂ်ႇတၢင်းၵမ်း ထိုဝ်မႃး ၼၼ်ႉ ၵေႃႈလႆႈႁဵတ်းပဵၼ်ၶျွင်ႈ ပဵၼ်ၶျွင်ႈၼႃႇ မၼ်းတိုၵ်ႉထိုဝ်တၢမ်းလွၵ်းၼၼ်ႉၼႃႇ တေလႆႈႁၵ်းပွပ်ႉ ႁၵ်းပွပ်ႉၵေႃႈလႆႈ ၼၼ်ႉ ၼၼ်ႉ ႁၢမ်ႈဢဝ်ယုၵ်ႉသႂ်ႇၵမ်းလဵဝ်ၼေႃႈ ဢၼ်ၼၼ်ႉ မၼ်းသႂ်ႇသင် ၼမ်ႉမၼ်းၼႆႉ သင်ၵေႃႈဢမ်ႇႁူႉၶႃႈၼႃႇ။ ၼၼ်ႉ ႁဵတ်းမႃး လူဝ်ႇမႃးသႂ်ႇၼၼ်ႉၼႃႇ ဢဝ်ၼၼ်ႉၼိုတ်ႈၵႂႃႇၼိုတ်ႈမႃး မၼ်းတေသင်ၵေႃႈဢမ်ႇႁူႉ။ လႅဝ်တဵင်ႈၵေႃႈ ၼႆႉၶႆႇၶႃႈၼႃႇ ၶႆႇၵႆႇ ဢၼ်တီႈမိူၼ်ၶႆႇပဵတ်းၼၼ်ႉၶႃႈ တူၺ်းလူး သႂ်ႇၵိူဝ် သႂ်ႇၵိူဝ် သႂ်ႇယၢင်ႇဢိင် လႃႇ ဢဝ်သဝၼ် ဢမ်ႇၸႂ်ႈသဝၼ်ၼႆႉၼေႃႈ တီႈပိူၼ်ႈပၼ်ႇၼႆႉၶႃႈၼေႃႈ ဢဝ်မႃးပၼ်ႇ ၼၼ်ႉ ဢဝ်မႃးၵွင်ပႅင်ႈ ၵွင်ၵေႃႇၽီႇ ၵေႃႇၽီႇ ဢူဝ်ႇဝၼ်းတိၼ်းၶႃႈ ၵေႃႈဢမ်ႇႁူႉၶႃႈၼႃႇ ၵေႃႈတေလႆႈမုၼ်ဢိတ်း ၼၼ်ႉ ဢဝ်မႃးထွၵ်ႇသႂ်ႇၼၼ်ႉၼၼ်ႉ ဢေႃႈ မၼ်းတေႁဵတ်းဢၢႆႉတိမ်းၶႃႈယဝ်ႉၼေႃႈ ၼၼ်ႉတေပဵၼ်ဢၢႆႉတိမ်းၶႃႈၼၼ်ႉ လၢႆးမၼ်းၼေႃႈ လၢႆးမၼ်း ၼၼ်ႉၵေႃႈ မႃးသႂ်ႇၼႂ်းဢၼ်ၼၼ်ႉၼႃႇၶႃႈၼႃႇ သႂ်ႇၼႂ်းၵွၵ်းၼၼ်ႉၼေႃႈ ယဝ်ႉၵေႃႈ မၼ်းတေမႃးၼိုင်ႈၶႃႈ မၼ်းတေမႃးႁႅင်းဢဝ်ၼၼ်ႉ ဢၼ်ၼႆႉ သတရေႃးပႄႇရီႇ တေမႃးမိပ်ႇဢဝ်ၼမ်ႉ တင်းၼမ်ႉတင်းတူဝ်ၼူမ်းၸွမ်းၵၼ်မူတ်းဢႃႈ ႁႃး ဢဝ်မႃးတူမ်ႈ လူဝ်ႇသႂ်ႇၵိူဝ်ဝၢၼ် သႂ်ႇမၢၵ်ႇၽႃႉ သႂ်ႇပႃးမဵတ်ႉပႃးႁူၺ်ၼႃႇ ဢၼ်ၼႆႉလႆႈၼမ်ႉၵႃႇထိၶႃႈၼႃႇ ဢၼ်ၼႆႉၼႃႇတေပဵၼ်ၼိူၺ်း ၼမ်ႉမၢၵ်ႇဢုၼ်ႇၼၼ်ႉၼႃႇ ပိူဝ်ႈၵႂၢမ်းတႆးႁဝ်းၶႃႈၼႃႇ ယဝ်ႉၵေႃႈ လူဝ်ႇပဵၼ်ၶၼူမ်ပင်း ၶၼူမ်ၶဵၵ်ႉတီႈၶႃႈၼၼ်ႉၼႃႇ တူၺ်းလူး ဢေႃႈ လၢႆးႁဵတ်းၶၼူမ်ၶဵၵ်ႉ ၼႆႉၶႃႈၼႃႇ ပိူဝ်ႈပွႆးဝၼ်းၵိူတ်ႇၼေႃႈ ၶၢၼ်ႉၵႂႃႇသင်ႇၶဵၵ်ႉၶႃႈၼႃႇ ႁဵတ်းၼႆၵေႃႈလႆႈၶႃႈၼႃႇ တူၺ်းလူး ဢဝ်သတရေႃးပႄႇရီႇမႃးသႂ်ႇတၢင်းၼိူဝ်ၼႆႉၵမ်း ဢဝ်ၶဝ်ႈမုၼ်းမႃးသႂ်ႇထႅင်ႈၵမ်း တဵင်ႈသႂ်ႇလၢႆလၢႆၸၼ်ႉ ယဝ်ႉၵေႃႈ ဢဝ်ၼိူၺ်း ဢဝ်ၵိူဝ်ဝၢၼ်မႃးၵႆႉ တဵင်ႈႁဵတ်းၼႃႇ တူၺ်းလူး ႁဵတ်းပဵၼ်ၸၼ်ႉပဵၼ်ၸၼ်ႉၶႃႈၼႃႇ ဢေႃႈ မၼ်းႁဵတ်းၸိူင်ႉၶဵၵ်ႉဝၼ်းၵိူတ်ႇၼၼ်ႉၶႃႈယဝ်ႉ။ ၽႂ်သူၼ်ၸႂ်ၵေႃႈ ၸၢမ်းႁဵတ်းယိူင်ႈၸွမ်းလႆႈၼႆၶႃႈၼႃႇ ဢမ်ႇလႆႈ တိတ်းလိၶသိတ်ႉၼႆၶႃႈၼေႃႈ ပေႃးၼႆၶႃႈ။